ဝၼ်းမိူဝ်ႈၼႆႉၵေႃႈ ၶႃႈတေၶိုၼ်းမႃးသိုပ်ႇႁဵတ်းၼႄၶလိပ်ႉ ဢၼ်ၶႃႈႁဵတ်းလူင်းဝႆႉၼႂ်းယူႇထုပ်ႉၼၼ်ႉၼႆၶႃႈၼေႃႈ။ တွၼ်ႈတႃႇဢူၺ်းၵေႃႉၶဝ် ၸိူဝ်းဢၼ်တေၶႂ်ႈသိုပ်ႇတႅင်ႇၵႂႃႇတၢင်းၼႃႈၼၼ်ႉၼႆၶႃႈၼေႃႈ။ ႁဝ်းၶႃႈၶိုၼ်းမႃးႁဵတ်းတူၺ်းၸွမ်းၵၼ်ထႅင်ႈၼႆၶႃႈၼေႃႈ။ ဢူၺ်းၵေႃႉၶဝ် ယႃႇပေၼႅတ်ႈၶၼ်ၼၼ်ႉၼႆၶႃႈ။ ႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေၶိုၼ်းမႃးၼႂ်းလွၵ်းၼမ်ႇပၢတ်ႈ 5 ၼႆၶႃႈၼေႃႈ။ ႁဝ်းၶႃႈတေပႆၶၢႆႉၵႂႃႇတၢင်းလႂ်ၼႆၶႃႈ။ ၼႂ်းလွၵ်းၼမ်ႇပၢတ်ႈ 5 ၼႆၶႃႈၼေႃႈ။ ႁဝ်းၶႃႈတေလႆႈႁူႉၵၼ်လီဢိတ်းၼိုင်ႈၼႆၶႃႈၼေႃႈ။ မိူၼ်ၼင်ႇဝႃႈ ႁဝ်းၶႃႈမႃးႁဵတ်းၼႂ်းလွၵ်း မိူဝ်ႈၼႆႉႁဵတ်းလွၵ်းၼိုင်ႈ မိူဝ်ႈၽုၵ်ႈႁဵတ်းလွၵ်းၼိုင်ႈၼႆ ၶႃႈဝူၼ်ႉဝႃႈ မၼ်းတေဝႆးၵႂႃႇဢိတ်းၼိုင်ႈၼႆၶႃႈၼေႃႈ။ ၵူဝ်ဢူၺ်းၵေႃႉၶဝ်လႆႈၵၢင်ႈၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမႃးၼႂ်းလွၵ်းၼမ်ႇပၢတ်ႈ 5 တေၶိုၼ်းမႃးသပ်းလႅင်းၼႄၼႆၶႃႈၼေႃႈ။ လၢႆးသဵၼ်ႈမၼ်းထႅင်ႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ႁဝ်းၶႃႈတေမႃးတီႈၼႆႈၵွၼ်ႇၶႃႈၼေႃႈ။ လၢႆးၶႅပ်းႁၢင်ႈမၼ်းၶႃႈၼႆၶႃႈ။ လၢႆးၶႅပ်းႁၢင်ႈမၼ်းၼႆႉၵေႃႈ ဝူၼ်ႉဝႃႈ ဢူၺ်းၵေႃႉၶဝ်ၵေႃႈ တေႁူႉၵၼ်ယူႇၵူႈၵေႃႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၶႃႈတေဢဝ်ၶႅပ်းႁၢင်ႈဢၼ်ၼႆႉၼႆၶႃႈၼေႃႈ။ ၼႆၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ႁဝ်းၶႃႈတေၶိုၼ်းမႃးတီႈလႂ်ၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈၼႆႈၶႃႈၼေႃႈ။ ဢၼ်ၼႆႉၼႆႉ ႁဝ်းၶႃႈတေလႆႈမႃးပဵၼ်ၼမ်ႇပၢတ်ႈ 2 ၼႆၶႃႈၼေႃႈ။ ထႅဝ်ၼမ်ႇပၢတ်ႈ 2 ဢေႃႈၶႃႈ ပေႃးဝႃႈၶႃႈတေလၢတ်ႈၼႄၶႃႈၼေႃႈ သပ်းလႅင်းၵႂႃႇၵမ်းဢၼ်ၼႆႉၶႃႈၼေႃႈ။ ပေႃးၶႃႈၼဵၵ်းထုၵ်ႇႁႂ်ႈၼႆ မၼ်းတေလၢႆႈပၼ်ၶၢႆႉပၼ်တၢင်းမၼ်းၼႆၶႃႈၼေႃႈ။ ပေႃးၶႃႈဢမ်ႇၼဵၵ်းၼႆၵေႃႈ မၼ်းတေၶၢႆႉၵႂႃႇယူႇတၢင်းသၢႆႉၼႆၶႃႈၼေႃႈ။ ပေႃးၼဵၵ်းၼႆၵေႃႈ တေၶၢႆႉမႃးယူႇတၢင်းၶႂႃၼႆၶႃႈ။ ပေႃးယဝ်ႉ ဢၼ်ပဵၼ်ထႅဝ်ၼႆႉမၼ်းၶႃႈၼေႃႈ မၼ်းတေႁဵတ်းတၢင်းသုင်တၢင်းယၢဝ်းမၼ်းၼႆၶႃႈၼေႃႈ။ ပေႃးမၼ်းလိူဝ် 0 ႁႂ်ႈၼႆ မၼ်းတေပဵင်းၵၼ်ၶႃႈၼေႃႈ။ ပေႃးၶႃႈၶိုၼ်းဢဝ် ပေႃးၶႃႈလူပ်းၸု လူပ်းႁႂ်ႈၵေႃႈ 4.00 လူင်းမႃးၼႆ မၼ်းတေလူင်းတၢင်းတႂ်ႈၼႆၶႃႈၼေႃႈ။ ႁဝ်းၶႃႈတေ ပေႃးဝႃႈမၼ်းၶိုၼ်ႈၼိူဝ် မၼ်းမီးလူပ်းၼႆၵေႃႈ မၼ်းတေၶိုၼ်ႈတၢင်းၼိူဝ်ၼႆၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉ တီႈၵဝ်ႈၼႆၶႃႈၼေႃႈ မၼ်းတေပဵၼ်ဢၼ်တူင်ႉတၢင်းတႂ်ႈမၼ်းၼႆၶႃႈၼေႃႈ ၼႆၶႃႈ။ ၵေႃႈ ၶႃႈတေဢဝ်ပဵၼ်မွၵ်ႈၼႆၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ တီႈၼႆႈၶႃႈၼေႃႈ တီႈမႂ်ႇမၼ်းၼႆႉ မၼ်းတေပဵၼ်ဢၼ်တူင်ႉၶိုၼ်ႈတူင်ႉလူင်းမၼ်းၶႃႈၼေႃႈ။ မၼ်းၵေႃႈဢမ်ႇပေႃးသႅင်ႇၼင်ႇၵဝ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်တေမႃးလၢတ်ႈလွင်ႈယႂ်ႇမၼ်းတႄႉ ၶႃႈတေမႃးလၢတ်ႈၼႄဝႃႈတီႈၼႆႈၶႃႈၼေႃႈ။ ႁဝ်းၶႃႈမႃးလၢတ်ႈလႆႈတီႈၼႆႈၼႆၶႃႈၼေႃႈ။ ႁဝ်းၶႃႈ မိူဝ်ႈၸဝ်ႉမၼ်းတေပဵၼ်သဵၼ်ႈဢၼ်ၼႆႉၶႃႈၼေႃႈ ၼႆႉၶႃႈ ၼႆႉၶႃႈၼေႃႈ တေပဵၼ်သဵၼ်ႈၸိူင်ႉၼႆပႅတ်ႈယဝ်ႉၼႆၶႃႈၼေႃႈ။ ဢၼ်ၼႆႉပဵၼ်သၢမ်ၸဵင်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ပေႃးၶႃႈမႃးပွႆႇတူၺ်းၶႃႈၼေႃႈ ၶႃႈလိူၵ်ႈဢၼ်မူၼ်းၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ပေႃးယဝ်ႉၵေႃႈ ၶႃႈဝူၼ်ႉဝႃႈ ဢၼ်ပဵၼ်မႆႉမၼ်းၼႆႉၶႃႈၼေႃႈ မၼ်းတေၵိတ်ႇပႅတ်ႈၵမ်းၶႃႈၼေႃႈ။ ၶႃႈတေဢဝ်မွတ်ႇ ပေႃးၶႃႈၼဵၵ်းႁႂ်ႈၼႆ မၼ်းတေႁၢႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ႁဝ်းၶႃႈၼဵၵ်းထုၵ်ႇႁႂ်ႈၼႆၵေႃႈ မၼ်းတေမႃး ပေႃးဝႃႈဢူၺ်းၵေႃႉၶဝ်ဢမ်ႇၶႂ်ႈသႂ်ႇၼႆၵေႃႈ ၼဵၵ်းႁၢႆပႅတ်ႈႁႂ်ႈၵွၼ်ႇၶႃႈၼေႃႈ။ ပေႃးယဝ်ႉႁိုဝ် ဢူၺ်းၵေႃႉၶဝ်ၼႆႉ မႃးၶိုၼ်းမႃးၸီႉတၢင်းၼႆႉၶႃႈၼေႃႈ။ ပေႃးၸီႉတၢင်းၼႆႉၶႃႈၼေႃႈ ပေႃးၶႃႈမႃးၼဵၵ်းၽၢႆႇၼႆႉယဝ်ႉ ႁိုဝ် ဢူၺ်းၵေႃႉၶဝ်ၶိုၼ်းမႃးၶဵင်ႇတၢင်းၼႆႉၶႃႈၼေႃႈ။ ၼႂ်းၵၢၼ်တင်ႈၶႃႈမၼ်း မၼ်းမိူၼ်ၽူင်းၼႆၶႃႈၼေႃႈ။ မၼ်းမိူၼ်ၼႂ်းမၢၵ်ႇလေႃႉၽူင်းႁဝ်းၵူၺ်းၼႆၶႃႈ။ ႁဝ်းၶႃႈ ပေႃးဝႃႈမႃးတီႈၼႆႈၼႆၵေႃႈ ႁဝ်းၶႃႈၶိုၼ်းမႃးထႅဝ်ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈၶဝ်ႈမႃးတီႈထႅဝ်ၼႂ်းၵၢင်ၶိုၼ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ ဢၼ်ၼႆႉၶႃႈၼေႃႈ တီႈဢၼ်ပဵၼ်ဢႅဝ်ၼႆႉၶႃႈၼေႃႈ ၼႆႉၶႃႈ ႁဝ်းၶႃႈလၢႆႈလႆႈၼႆၶႃႈၼေႃႈ။ ပေႃးယဝ်ႉ ႁဝ်းၶႃႈပွႆႇတူၺ်းၶႃႈ ၼႆႉၶႃႈ မၼ်းမိူၼ်ပိူၼ်ႈဢဝ်မႆႉဝႅၼ်ႇထိုမ်ႈ ဝႅၼ်ႇထိုမ်ႈၼၼ်ႉၶႃႈၼေႃႈ။ ႁဝ်းၶႃႈ တူၺ်းမၼ်းမီးလၢႆးမၼ်းၼမ်ယူႇၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးပိုတ်ႇတၢင်းတႂ်ႈၼႆႉၵေႃႈ တေလႆႈၼႆၶႃႈၼေႃႈ။ ၶႃႈတေပိုတ်ႇထႅင်ႈဢၼ်ၶႃႈၼေႃႈ။ ၼႆႉၶႃႈ ႁဝ်းၶႃႈပိုတ်ႇထႅင်ႈလႆႈထႅင်ႈၼႆၶႃႈၼေႃႈ။ ပေႃးယဝ်ႉ ဢၼ်တၢင်းၼိူဝ်ၼႆႉ ၼႆႉၶႃႈၼေႃႈ ဢၼ်တၢင်းၼိူဝ်ၼႆႉ တေႁဵတ်းႁိုဝ်ၶႃႈလႃႇၼႆ တၢင်းၼိူဝ်ၼႆႉ ၵမ်းၶႃႈ ၶႃႈဝူၼ်ႉဢဝ်ၵေႃႈ ၶႃႈတေၵၢင်ႈၵမ်းၼႆႉၶႃႈၼေႃႈ။ ၶႃႈတေပႆႇပိုတ်ႇၶႃႈၼေႃႈ။ မၼ်းတေမီးဢၼ်ၼႆႉၶႃႈၼေႃႈ။ မိူဝ်ႈၸဝ်ႉမၼ်း ႁဝ်းၶႃႈမႃးတီႈဢၼ်ပဵၼ် 600 ၼႆႉၶႃႈၼေႃႈ။ ၼႆႉၶႃႈ 600 ၼႆႉ ယဝ်ႉၵေႃႈမႃးတီႈ ၵူၺ်းၵေႃႈ ၶဝ်ႈမႃးတီႈၼႆႈၵမ်းၼိုင်ႈၵွၼ်ႇၼႆၶႃႈၼေႃႈ။ တီႈဢၼ်ပဵၼ်ၼႆႉၶႃႈ ဢၼ်ၼႆႉပဵၼ်မႆႉမၼ်းၼႆၶႃႈၼေႃႈ။ ၼႆႉၶႃႈ ႁဝ်းၶႃႈမႃးတူၺ်းမၼ်းတေ မၼ်းတေမီးတူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းၶႃႈ ဢမ်ႇသႂ်ႇတူင်ႉမၼ်းၼႆၶႃႈၼေႃႈ။ ႁဝ်းၶႃႈမႃးလိူၵ်ႈပၼ် ဢၼ်ၼႆႉ ႁႂ်ႈၶွမ်ႇလႄႈ ဢေႃႈၶႃႈၼေႃႈ။ ၼႆၶႃႈၼေႃႈ။ ဢၼ်ၼႆႉၼႆႉ မၼ်းပေႃးႁဝ်းၶႃႈႁဵတ်းပဵၼ်သူၼ်ၼႆၵေႃႈ မၼ်းတေဢမ်ႇတူင်ႉပၼ်ၼေႃႈၶႃႈၼေႃႈ။ ဢေႃႈၶႃႈ ၼႆၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈ ဢၼ်ၼႆႉတေပဵၼ်တၢင်းယႂ်ႇမၼ်းၼႆၶႃႈၼေႃႈ။ ၼႆၶႃႈ ၶႃႈတေဢဝ်ပဵၼ်မွၵ်ႈၼႆႉၼႆၶႃႈၼေႃႈ။ ယဝ်ႉၵေႃႈ ဢူၺ်းၵေႃႉၶဝ်ၼႆႉၼႆၶႃႈၼေႃႈ။ ဢၼ်ၼႆႉပဵၼ်တၢင်းလဵၵ်ႉတၢင်းယႂ်ႇမၼ်းၼႆၶႃႈၼေႃႈ။ ယဝ်ႉၵေႃႈ တၢင်းတႂ်ႈ ဢၼ်ပဵၼ်တူဝ်လိၵ်ႈၼႆႉၶႃႈၼေႃႈ၊ ၶႃႈတေလိူၵ်ႈပဵၼ်ထႅဝ်ၼႆႉၶႃႈၼေႃႈ။ ယဝ်ႉၵေႃႈ တၢင်းၼိူဝ်ၼႆႉၶႃႈၼေႃႈ၊ တၢင်းၼိူဝ်ၼႆႉ ၶႃႈသမ်ႉတေလိူၵ်ႈပဵၼ် TBAR ၼႆႉၶႃႈၼေႃႈ။ ပေႃးၶႃႈလိူၵ်ႈဢဝ်ပဵၼ် တေပဵၼ်သဵၼ်ႈၼႆႉၼေႃႈ။ ပေႃးၶႃႈလိူၵ်ႈထႅဝ်ၼႆႉၵေႃႈ တေပဵၼ်ၸိူင်ႉၼႆၶႃႈၼေႃႈ။ ပေႃးၶႃႈလိူၵ်ႈတၢင်းလင်သုတ်းၵေႃႈ တေပဵၼ်ၼႆၶႃႈ။ ပေႃးယဝ်ႉၵေႃႈ တီႈဢၼ်ပဵၼ်ဢၼ်ၼႆႉ ႁဝ်းၶႃႈတေလိူၵ်ႈတူင်ႇမူၼ်းၵေႃႈလႆႈ၊ လိူၵ်ႈပဵၼ်သၢမ်သဵၼ်ႈၵေႃႈလႆႈၼႆၶႃႈၼေႃႈ၊ လိူၵ်ႈပဵၼ်ႁၢင်ႈတူဝ်လိၵ်ႈၵေႃႈလႆႈၼႆၶႃႈၼေႃႈ။ ၵူၺ်းၶႃႈ တွၼ်ႈတႃႇၶႃႈတႄႉ ၶႃႈတေလိူၵ်ႈပဵၼ်ဢၼ်ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးတီႈ 11 ၼႆႉၶႃႈၼေႃႈ။ 11 ၼႆႉ မၼ်းတေႁဵတ်းႁိုဝ်ၼႆၶႃႈၼေႃႈ။ သွင်မွၵ်ႈၼႆႉၵေႃႈလႆႈၶႃႈၼေႃႈ။ ႁဝ်းၶႃႈမႃးပွႆႇတူၺ်းၶႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ႁဝ်းၶႃႈလႆႈဢၼ်ၼႆႉယဝ်ႉၶႃႈၼေႃႈ။ ႁဝ်းၶႃႈၶိုၼ်းၶဝ်ႈၵႂႃႇတီႈမိူဝ်ႈၵႆႈၶႃႈၼေႃႈ။ ၵမ်းၼႆႉ မႃးၼဵၵ်းပၼ်တၢင်းတႂ်ႈသုတ်းသုတ်းၶႃႈၼေႃႈ။ တီႈဢၼ်ဝႃႈ ၼႆႉမၼ်းတေပဵၼ်ၸိူင်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈႁဵတ်းၼႆ မၼ်းတေပဵၼ်တုမ်ႇမၼ်းလၢႆလၢႆၵူၺ်းၶႃႈၼေႃႈ။ ပေႃးၶႃႈၶိုၼ်ႈႁဵတ်းၼႆၵေႃႈ ပေႃးၶႃႈမႃးဢဝ်သုၼ်သုၼ်ၼႆၵေႃႈ မၼ်းတေပဵၼ်ၼႆ ႁဝ်းၶႃႈတေဢဝ်တုမ်ႇမၼ်းၼႆၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁိုဝ်ၵေႃႈ ၶဝ်ႈမႃးတီႈဢၼ်ၼႆႉထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉထႅင်ႈၵမ်းၼိုင်ႈၼႆ ႁဝ်းၶႃႈ ႁဝ်းၶႃႈၼဵၵ်းပဵၼ် BS ဢဝ်ၶႃႈၼေႃႈ။ ၼႆၶႃႈ။ ပေႃးယဝ်ႉၵေႃႈ ဢူၺ်းၵေႃႉၶဝ် ၶိုၼ်းၶဝ်ႈမႃးၼႆၶႃႈၼေႃႈ။ ၼၼ်ႉၶႃႈ ပွႆႇၼႄဢူၺ်းၵေႃႉၶဝ်ၼႆၶႃႈၼေႃႈ။ ၶိုၼ်းၶဝ်ႈမႃးတီႈၼႆႈ ႁဝ်းၶႃႈတေၼဵၵ်းဢဝ်ၶႃႈၼေႃႈ။ ၶႃႈတေလိူၵ်ႈပဵၼ်ဢၼ်ၼိုင်ႈဝႆႉၼႆၶႃႈၼေႃႈ။ ၶႃႈတေလိူၵ်ႈပဵၼ်ဢၼ်ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃး ဢၼ်ၼၼ်ႉၵမ်းၶႃႈၼေႃႈ။ ၶႃႈတေလိူၵ်ႈပဵၼ်မွၵ်ႈၼႆႉၼႆၶႃႈၼေႃႈ။ ႁဝ်းၶႃႈမႃးပွႆႇတူၺ်းၶႃႈ။ မၼ်းတေမီးတုမ်ႇၼႆၶႃႈၼေႃႈ၊ တုမ်ႇသွၼ်ႉတၢင်းၼိူဝ်မၼ်းၼႆၶႃႈၼေႃႈ။ တုမ်ႇဝႅၼ်တူင်ႉၶိုၼ်ႈတၢင်းၼိူဝ်ၼၼ်ႉၼႆၶႃႈၼေႃႈ။ တေပဵၼ်ဢၼ်တၢင်းၼိူဝ်ၼႆႉ ၶႃႈတေၶၢႆႉၶိုၼ်ႈၵမ်းၼိုင်ႈၼႆၶႃႈၼေႃႈ။ ၼႆၶႃႈ။ ၼႆၶႃႈၼေႃႈ။ မၼ်းတေပဵၼ်တုမ်ႇဢၼ်ၼႆႉမၼ်းၶႃႈ။ ဢၼ်ၼႆႉႁဝ်းၶႃႈပဵၼ်သုၼ်သုၼ်ၼႆၶႃႈၼေႃႈ၊ ၶႃႈတေလိူၵ်ႈပဵၼ်သုၼ်။ ပေႃးယဝ်ႉၵေႃႈ တီႈတူဝ်လိၵ်ႈတၢင်းၼိူဝ်ၼႆႉၶႃႈၼေႃႈ၊ တီႈၼႆႈၼႆႉ ၶႃႈတေလိူၵ်ႈပဵၼ် ထႅဝ်ၼႆႉလီၵႂႃႇၶႃႈၼေႃႈ။ ထႅဝ်ဢၼ်ၼႆႉၶႃႈ၊ ထႅဝ်တၢင်းၼိူဝ်မၼ်းၼႆႉၶႃႈၼေႃႈ။ ၶႃႈတေၼႄဢူၺ်းၵေႃႉၶႃႈၼေႃႈ၊ ၶႃႈတေၼႄဢူၺ်းၵေႃႉၶဝ် 400 ၶႃႈၼေႃႈ၊ 12 ယဝ်ႉၵေႃႈ 23 213 ၼႆၶႃႈၼေႃႈ။ ပေႃးယဝ်ႉၵေႃႈ ဢၼ်ၼႆႉမၼ်းၵေႃႈပဵၼ်သႂ်ႇဢၼ်ၼႆႉၶႃႈၼေႃႈ၊ ဢၼ်ၼႆႉမၼ်းၵေႃႈသႂ်ႇဢၼ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈမၼ်းၵေႃႈတေပဵၼ် ဢၼ်ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ၶႃႈၶိုၼ်းမႃးလိူၵ်ႈပၼ် ပေႃးၶႃႈမႃးၼဵၵ်းၵၼ်ၵႃႈၼႆႉၶႃႈၼေႃႈ၊ မိူဝ်ႈၸဝ်ႉမၼ်းတေဢမ်ႇမီးၶႃႈ။ ဢူၺ်းၵေႃႉၶဝ်မႃးလိူၵ်ႈပၼ် ပႅတ်ႉၼႆႉၶႃႈၼေႃႈ၊ ပႅတ်ႉ။ ပေႃးယဝ်ႉၵေႃႈ ႁဝ်းၶႃႈၶိုၼ်းမႃးၶဵင်ႇတင်ႈတႄႇၼႆႉၶႃႈၼေႃႈ၊ ၶႃႈတေၶဵင်ႇတူၺ်းၶႃႈၼေႃႈ။ ပေႃးယဝ်ႉၵေႃႈ ၼႆႉၶႃႈၼေႃႈ၊ မၼ်းတေပဵၼ်တုမ်ႇဢၼ်ၼႆႉၶႃႈ မိူဝ်ႈၵႆႈ ႁဝ်းၶႃႈဢမ်ႇသူၼ်ၸႂ် 500 ၼႆႉၶႃႈၼေႃႈ၊ ႁဝ်းၶႃႈမႃးၸၢမ်းတူၺ်းတီႈ 400 ၼႆႉၶႃႈၼေႃႈ။ ၼႆႉၶႃႈၼေႃႈ၊ ႁဝ်းၶႃႈသႂ်ႇ 1800 1800 ႁႂ်ႈ ပေႃးယဝ်ႉၵေႃႈ မႃးလိူၵ်ႈတၢင်းၼိူဝ်ၼႆႉ 700 ၶႃႈတေၶျေႃႉလူင်းဢိတ်းၶႃႈၼေႃႈ၊ တေဢဝ်မွၵ်ႈၼႆႉၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးသႂ်ႇပၼ်သီၼႆႉၶႃႈၼေႃႈ၊ သီလႅင်လီၵႂႃႇၶႃႈၼေႃႈ၊ ႁဝ်းၶႃႈမႃးသႂ်ႇပၼ်သီလႅင်ၼႆႉၶႃႈ။ ႁဝ်းၶႃႈမႃးၶၢႆႉၵေႃႈလႆႈၼႆၶႃႈၼေႃႈ။ ႁဝ်းၶႃႈတေႁဵတ်းႁႂ်ႈမၼ်းယႂ်ႇဢိတ်းၼိုင်ႈၼႆၶႃႈၼေႃႈ။ ႁဝ်းၶႃႈမႃး ၼႆၶႃႈ ႁဝ်းၵေႃႈၸၼ်မႃးယူႇတၢင်းတႂ်ႈၼႆၶႃႈၼေႃႈ။ ႁဝ်းၶႃႈဢမ်ႇၶႂ်ႈမၼ်းမီးသီၼႆၶႃႈၼေႃႈ။ ႁဝ်းၶႃႈၶၢႆႉမႃးတၢင်းၼိူဝ်ၼႆႉလႆႈၶႃႈၼေႃႈ။ ပေႃးဢမ်ႇၶႂ်ႈမၼ်းမီးသီမၼ်းပႃးၼႆၶႃႈၼေႃႈ။ ပေႃးၶႃႈၶႂ်ႈမၼ်းမီးသီၼႆၵေႃႈ ၶၢႆႉမႃးယူႇတၢင်းတႂ်ႈ ငဝ်းႁိူဝ်ႈမၼ်းၼႆၶႃႈၼေႃႈ။ ဢမ်ႇၸႂ်ႈသီၶႃႈၼေႃႈ။ ငဝ်းႁိူဝ်ႈမၼ်း ဢၼ်ႁိူဝ်ႈၸွမ်းၼၼ်ႉၼႆၶႃႈၼေႃႈ။ ႁဝ်းၶႃႈ ၶႃႈတေၶၢႆႉလူင်းမႃးတၢင်းတႂ်ႈဢိတ်းၼိုင်ႈၼႆၶႃႈၼေႃႈ။ ၼႆၶႃႈ ပေႃးယဝ်ႉၵေႃႈ တေဢဝ်မွၵ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ မၼ်းတေလႆႈမွၵ်ႈၼႆႉၼႆၶႃႈၼေႃႈ။ မၼ်းၵေႃႈႁၢင်ႈလီယူႇၼႆၶႃႈၼေႃႈ။ ယဝ်ႉၵေႃႈ မႃးထွမ်ႇတူၺ်းၸွမ်းၵၼ်ၶႃႈၼေႃႈ။ ၶႃႈ မႂ်ႇသုင်ၶႃႈၼေႃႈ။ မၼ်းတေလႆႈမွၵ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈမႃးသပ်းလႅင်းၼႂ်းၶိုၼ်း ၶွင်ႇမၢႆ 5 ၼႆၶႃႈၼေႃႈ။ ၶွင်ႇမၢႆ 5 ၼႆႉၼႆၶႃႈၼေႃႈ။ ဢေႃႈၶႃႈ ဝူၼ်ႉဝႃႈ ဢူၺ်းၵေႃႉၶဝ် တေပွင်ႇၸႂ်ယူႇၼႆၶႃႈၼေႃႈ။ ဢၼ်ၶႃႈႁဵတ်းၼႆႉၵေႃႈ ဢမ်ႇၸႂ်ႈဝႃႈဝႆးၼႃႇၼႆၶႃႈၼေႃႈ။ ၶႃႈၵေႃႈ ဢၼ်ၼႆႉၵေႃႈ မႃးသပ်းလႅင်းၼႄ ၼႂ်း BAIS ၼႆၶႃႈၼေႃႈ။ ၵေႃႈၶဝ်ႈမႃးတုမ်ႇၼႂ်းၵၢင်ၼႆႉၶႃႈၼေႃႈ။ ယဝ်ႉၵေႃႈ ၼႄဢူၺ်းၵေႃႉၶဝ်ထႅင်ႈၵမ်းၶႃႈၼေႃႈ။ ၼႆၶႃႈၼေႃႈ 4 ဝၢတ်ႇ 4.00 ၼႆၶႃႈၼေႃႈ။ ႁႂ်ႈဢူၺ်းၵေႃႉၶဝ်တူၺ်းတၢင်းၶၢင်ႈၼႆႉမႃးလွတ်ႈလွတ်ႈၶႃႈၼေႃႈ။ ၶႃႈတေသႂ်ႇဝႆႉၸိူင်ႉႁိုဝ်လၢႆလၢႆၼႆၶႃႈၼေႃႈ။ ၸွမ်းၼင်ႇတူဝ်လိၵ်ႈမၼ်း ၸွမ်းၼင်ႇဢၼ်ပဵၼ်ၸိူင်ႉၼႆၼၼ်ႉၼႆၶႃႈၼေႃႈ။ ပေႃးဝႃႈၶႃႈလႆႈမိူၼ်ၶႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈလႆႈၽိတ်းပဵၼ်ဢၼ်ၼႆႉပႅတ်ႈၼႆၶႃႈၼေႃႈ။ ၶႃႈတေၶိုၼ်းဢဝ်ပဵၼ်ဢၼ်ၼႆႉၶႃႈ။ ပေႃးဝႃႈ ဢူၺ်းၵေႃႉၶႂ်ႈလႆႈႁႂ်ႈမၼ်းမိူၼ်ၶႃႈၼႆၶႃႈၼေႃႈ။ ၶႃႈတေသႂ်ႇဝႆႉၸိူင်ႉၼႆလၢႆလၢႆၶႃႈၼေႃႈ။ ၼႆၶႃႈ ပေႃးဝႃႈၶႂ်ႈႁႂ်ႈမၼ်းလႆႈမိူၼ်ၶႃႈၼႆၶႃႈၼေႃႈ။ ပေႃးဝႃႈဢမ်ႇၶႂ်ႈလႆႈမိူၼ်ၶႃႈ ၶႂ်ႈၶိုၼ်းႁဵတ်းၵွႆး ဢူၺ်းၵေႃႉၶဝ် ၸွမ်းၼင်ႇၵၢင်ၸႂ်ဢူၺ်းၵေႃႉၶဝ်ၶႂ်ႈႁဵတ်းၼၼ်ႉၼႆၵေႃႈ တႅင်ႇၶိုၼ်ႈပၼ်ထႅင်ႈဢိတ်းၼိုင်ႈ ဢမ်ႇၼၼ်ၵေႃႈ ယွမ်းပၼ်ထႅင်ႈဢိတ်းၼိုင်ႈၼႆၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ယိၼ်းၸူမ်းဢူၺ်းၵေႃႉၶဝ်ၵူႈၵေႃႉၼႆၶႃႈၼေႃႈ တီႈၼဵၵ်းၶဝ်ႈမႃးတူၺ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ၼဵၵ်းၶဝ်ႈတူၺ်းယဝ်ႉၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ်ၼႆၶႃႈၼေႃႈ။ မႂ်ႇသုင်ၶႃႈ။